ဢေႃႈၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ်တင်းမူတ်းတင်းသဵင်ႈ။ မိူဝ်ႈၼႆႉ ၶႃႈမီးၶၢဝ်ႇငၢဝ်းတႃႇလၢႆႁူဝ်ၶေႃႈၶၢဝ်ႇသေ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၼမ်ႉထူမ်ႈတီႈမိူင်းပွၵ်ႉလႄႈမိူင်းၶၢၵ်ႇ ဝႃႈၸိူင်ႉၼင်ႇၼႆ။ ၸူဝ်ႈၶၢဝ်းၶိဝ်းၼႆႉ ၾူၼ်တူၵ်းႁႃႇယႂ်ႇလၢႆတီႈၼႂ်းမိူင်းတႆးလႄႈ မၢင်တီႈၵေႃႈ လႆႈထူပ်းၽေးၼမ်ႉထူမ်ႈၼမ်ႉၼွင်း တီႈမိူင်းပွၵ်ႉ မိူင်းတႆးပွတ်းဢွၵ်ႇၶူင်း ဢၼ်မီးၼႂ်းၼႃႈလိၼ်ၽွင်းငမ်းတပ်ႉသိုၵ်းဝႃႉ UWSA ၼၼ်ႉၵေႃႈ ၾူၼ်တူၵ်းဢမ်ႇထၢတ်ႇ ၼမ်ႉႁူၺ်ႈၼႂ်းႁူၺ်ႈၼႂ်းလွႆ လႆၶဝ်ႈမႃးၼႂ်းဝဵင်းလႄႈ ဝၼ်းထီႉ 10 7 လိူၼ် ပီ 2026 ၼႆႉ ပဵၼ်ၼမ်ႉလူၵ်ႈၼမ်ႉၼွင်းဝႆႉ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄသိုဝ်ႇၶၢဝ်ႇဝႃႈ ၾူၼ်တူၵ်းဢမ်ႇထၢတ်ႇ ၸဵမ်မိူဝ်ႈၶမ်ႈဝႃး မိူဝ်ႈၼႃႈၼႆႉၵေႃႈတူၵ်းယဝ်ႉ။ ဢၼ်ၼမ်ႉၶိုၼ်ႈၼမ်ႉၼွင်းမႃးတႄႉ တႄႇၸဵမ်မိူဝ်ႈၶမ်ႈဝႃးဢေႃႈ။ လွႆၵေႃႈၵူၼ်ႇ လိၼ်ၵေႃႈပင်း ၼမ်ႉၼႂ်းလွႆလႆၶဝ်ႈမႃးၼႂ်းပွၵ်ႉၼႂ်းဝဵင်းလႄႈ ၼမ်ႉထူမ်ႈပႅတ်ႈဝႃႈၼႆ။ ၵူၼ်းပိုၼ်ႉတီႈသိုပ်ႇလၢတ်ႈထႅင်ႈဝႃႈ ၸဝ်ႈၼႃႈတီႈၽၢႆႇမီးပုၼ်ႈၽွၼ်းၶဝ်ၵေႃႈ ဢွၼ်ၵၼ်ၸွႆႈထႅမ်ယူႇ။ တီႈမိူင်းပွၵ်ႉၼႆႉ ပေႃးပဵၼ်ၶၢဝ်းၾူၼ်ၼႆ ၼမ်ႉၵႆႉထူမ်ႈတႃႇသေႇယဝ်ႉ။ တီႈဢၼ်ၼမ်ႉထူမ်ႈၼႆႉၵေႃႈ ပဵၼ်တီႈၵဝ်ႇတီႈလဵဝ်ၵူၺ်း။ မိူဝ်ႈပီၵၢႆၵေႃႈ ၼမ်ႉထူမ်ႈတီႈမိူင်းပွၵ်ႉလႄႈပၢင်သၢင်း ႁၢဝ်ႈႁႅင်းဝႆႉလႄႈ မီးလွင်ႈလူႉသုမ်းတင်းၼမ်။ ၵူၼ်းမိူင်းသွင်ၵေႃႉလႄႈ ၸဝ်ႈၼႃႈတီႈၸွႆႈထႅမ်ၵူၼ်းထူပ်းၽေးၼမ်ႉ လႆႈလူႉတၢႆၵႂႃႇၽွင်းၼမ်ႉထူမ်ႈ။ တီႈၸႄႈဝဵင်းမိူင်းၶၢၵ်ႇ ၸႄႈတွၼ်ႈၵဵင်းတုင်ၼႆၵေႃႈ ၼမ်ႉၶၢၵ်ႇလူၼ်ႉၼွင်းထူမ်ႈၽင်ႇၼိူဝ်တၢင်းၵႃးလႄႈ လွင်ႈၵႂႃႇမႃးမီးလွင်ႈယၢပ်ႇၽိုတ်ႇဝႆႉ။ မုၵ်ႉၸုမ်းၶၢႆၶႃႈပေႇလႅင် မိူင်းႁူမ်ႈတုမ် တႅမ်ႈမွၵ်ႇဝႃႈ ဝၼ်းထီႉ 10 7 လိူၼ် ပီ 2026 ယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈ ၼမ်ႉၶၢၵ်ႇဢၼ်မီးႁိမ်းဝၢၼ်ႈၵဵင်းပိၼ်း ၸႄႈမိူင်းၶၢၵ်ႇ လူၼ်ႉၼွင်းသႂ်ႇၼိူဝ်တၢင်းၵႃး ဢၼ်မီးၼႂ်းၵႄႈၵဵင်းတုင် မိူင်းၶၢၵ်ႇ ယူႇတီႈတပ်ႉၶႄမွတ်ႇၾႆးမိူင်းၶၢၵ်ႇလႄႈ ၸဝ်ႈၼႃႈတီႈလၢႆၽၢႆႇ ႁူမ်ႈၵၼ်ပိုတ်ႇပၢၵ်ႈသၢင်းလၢင်းပၼ်သဵၼ်ႈတၢင်း ၼင်ႇႁိုဝ်ၵူၼ်းမိူင်းပေႃးတေၵႂႃႇလႆႈငၢႆႈမႃးလီ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၼမ်ႉထူမ်ႈမိူင်းဢိၼ်းတီးယႃး ႁၢဝ်ႈႁႅင်း ၸၼ်ႉသီလႅင် ဝႃႈၸိူင်ႉၼင်ႇၼႆ။ ယွၼ်ႉပိူဝ်ႈၾူၼ်တူၵ်းႁႃႇယႂ်ႇ ပဵၼ်ၼမ်ႉထူမ်ႈၼမ်ႉၼွင်းႁၢဝ်ႈႁႅင်း တီႈဝဵင်းတႄႇလီႇ မိူင်းဢိၼ်းတီးယႃးလႄႈ ႁွင်ႈၵၢၼ်ၽၢႆႇၽိင်ႈၾႃႉ ပိုၼ်ၽၢဝ်ႇလွင်ႈၼမ်ႉထူမ်ႈပဵၼ်ၸၼ်ႉသီလႅင် ဢၼ်ၸၢင်ႈပဵၼ်ၽေးဝႃႈၼႆ။ ၸဝ်ႈၼႃႈတီႈဝၢင်းႁိူဝ်းမိၼ်တႄႇလီႇၵေႃႈ ပၼ်ၽၢင်ႉဝႃႈ ယွၼ်ႉပိူဝ်ႈၼမ်ႉထူမ်ႈၼမ်ႉၼွင်း သဵၼ်ႈတၢင်းၵႂႃႇၸူးဝၢင်းႁိူဝ်းမိၼ်ၵမ်ႈၽွင်ႈလႄႈ ၶႅၵ်ႇၸိူဝ်းၵူၼ်းဢွၵ်ႇၶၢဝ်းတၢင်း ၸၢင်ႈတူၵ်းလႃႈတူၵ်းလိုၼ်း။ လိူဝ်ၼၼ်ႉ ၼႂ်းမိူင်းဢိၼ်းတီးယႃးပွတ်းၸၢၼ်းၼၼ်ႉၵေႃႈ ယွၼ်ႉပိူဝ်ႈလိၼ်ၵူၼ်ႇလႄႈ ၵူၼ်းလူႉတၢႆၸွမ်းသီႇၵေႃႉ။ တီႈဢိၼ်းတီးယႃးပွတ်းတူၵ်းၵေႃႈ ယွၼ်ႉၾူၼ်တူၵ်းယႂ်ႇၼမ်ႉထူမ်ႈလႄႈ လူႉတၢႆ 13 ၵေႃႉ။ သဵၼ်ႈတၢင်းၵႃးမၢင်တီႈၵေႃႈ ၼမ်ႉသုင်ထိုင်ၶႃလူင် ထိုင်ဢႅင်ႈထိုင်ဢႅဝ် ၸိူဝ်းၼႆႉ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ မၢၵ်ႇတႅၵ်ႇလၢႆတီႈ ၼႂ်းဝဵင်းလႃႈသဵဝ်ႈလႄႈ ဝဵင်းၵျွၵ်ႉမႄး ၼႂ်းဝူင်ႈၼႆႉသေ မီးၵူၼ်းလူႉတၢႆ။ မိူဝ်ႈဝၼ်းထီႉ 9 7 လိူၼ် ပီ 2026 ယၢမ်းႁူဝ်ၶမ်ႈ 4 မူင်း 50 မိၼိတ်ႉၼႆႉ မၢၵ်ႇတႅၵ်ႇၵႂႃႇလၢႆတီႈ ၼႂ်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ သိုဝ်ႇၶၢဝ်ႇၵူၼ်းပိုၼ်ႉတီႈလၢတ်ႈၼႄဝႃႈ မၢၵ်ႇၼႆႉပဵၼ်မၢၵ်ႇမဵဝ်းမၢၵ်ႇသွတ်ႉတႅၵ်ႇၼၼ်ႉဢေႃႈ တႅၵ်ႇၵႂႃႇသီႇတီႈ ၼႂ်းဝဵင်းလႃႈသဵဝ်ႈ။ တေႃႇထိုင်ယၢမ်းလဵဝ် ဢမ်ႇပႆႇလႆႈႁူႉဝႃႈ ပဵၼ်မၢၵ်ႇၸုမ်းလႂ်မႃးပွႆႇၵႂႃႇ။ မၢၵ်ႇၼႆႉ လႆႈႁၼ်သၢႆမၼ်းသွင်သၢႆ လုၵ်ႉတၢင်းလွႆၸၢင်ႉလႄႈ တႃႈပုင်ႇၼၼ်ႉမႃး။ လွႆၸၢင်ႉၼႆႉ မီးၸဵင်ႇႁွင်ႇဝၼ်းတူၵ်း ဝဵင်းလႃႈသဵဝ်ႈသေ တႃႈပုင်ႇၼႆႉ မီးၽၢႆႇၸဵင်ႇႁွင်ႇဝၼ်းဢွၵ်ႇ ဝဵင်းလႃႈသဵဝ်ႈ။ ၵူၼ်းမိူင်းပိုၼ်ႉတီႈ ဢၼ်ယူႇၸွမ်းႁိမ်းႁွမ်းၼၼ်ႉ လႆႈငိၼ်းသဵင်မၢၵ်ႇလတ်းၽၢၼ်ႇၵႂႃႇတၢင်းၼိူဝ်ႁူဝ်ၶဝ်။ မၢၵ်ႇဢၼ်ၵႂႃႇတူၵ်းသႂ်ႇၼႂ်းပွၵ်ႉႁူၵ်းၼၼ်ႉတႄႉ တိူဝ်ႉၺႃးႁိူၼ်းလင်ၼိုင်ႈသေ မီးလွင်ႈလူႉၵွႆဝႆႉယူႇ။ ၸမ်ဝတ်ႉတႆးဢၼ်ၸိုဝ်ႈဝႃႈ ၵျွင်းမၢဝ်းၶမ်းသေ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းၵေႃႉၼိုင်ႈၼႆဢေႃႈ။ လိူဝ်ၼၼ်ႉတႄႉ တူၵ်းၼႂ်းတပ်ႉသိုၵ်းမၢၼ်ႈ ထႃႈပႃႉယႃႉ မၢႆ 626 ၼိုင်ႈလုၵ်ႈ တူၵ်းပွၵ်ႉ 10 ၼိုင်ႈလုၵ်ႈသေ တိူဝ်ႉၺႃးၵူၼ်းမိူင်းလူႉတၢႆၼိုင်ႈၵေႃႉ။ ၵေႃႉလူႉတၢႆၼႆႉ ပဵၼ်ၼၢင်းယိင်း။ မၢၵ်ႇမႃးတူၵ်းသႂ်ႇ ၽွင်းယၢမ်းမၼ်းၼၢင်းယူႇၼႂ်းႁိူၼ်း။ ပွၵ်ႉ 10 လႄႈ တိူင်းယႃႉမႃႉၶႃႉ သိုၵ်းမၢၼ်ႈၼႆႉ တိတ်းၸပ်းၵၼ်သေ ၶႅၼ်ႇၵၼ်ၽႃႁူဝ်ႉၵူၺ်းဝႃႈၼႆ။ ထႅင်ႈဢၼ်ၼိုင်ႈ တူၵ်းၼႂ်းတပ်ႉသိုၵ်းမၢၼ်ႈ တိူင်းလႃႉမႃႉၶႃႉ ၼိုင်ႈလုၵ်ႈ ၼၼ်ႉတႄႉ ဢမ်ႇလႆႈႁူႉႁူဝ်ယွႆႈမၼ်း။ လွင်ႈတုမ်ႉတိူဝ်ႉၵူၼ်းလႄႈႁိူၼ်းယေးတႄႉ တိုၵ်ႉသိုပ်ႇၸွပ်ႇထၢမ်လၢမ်းထႅင်ႈယူႇဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 5 7 လိူၼ် ပီ 2026 ယၢမ်းၵၢင်ၶမ်ႈ 8 မူင်းၼၼ်ႉၵေႃႈ လႆႈငိၼ်းသဵင်မၢၵ်ႇတႅၵ်ႇ တီႈလွႆငိၼ်းသႅၼ်းယေးၵူင်း ၼႂ်းပွၵ်ႉ 9 ဝဵင်းၵျွၵ်ႉမႄး။ ၽူႈယႂ်ႇၵူၼ်းလူင်ၼႂ်းပွၵ်ႉလႄႈ ၸုမ်းၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်ၵႂႃႇၸႅတ်ႈထတ်းတူၺ်းယူႇ။ ယၢမ်းတဵင်ႈၶိုၼ်းဝၼ်းထီႉ 6 7 လိူၼ် ပီ 2026 ၼၼ်ႉၵေႃႈ မၢၵ်ႇတႅၵ်ႇၵႂႃႇ ၽွင်းၸုတ်ႇၾႆးၽဝ်ၵွင်ယုပ်ႈယပ်ႉ တီႈႁိမ်းလွႆငိၼ်းသႅၼ်းယေးၵူင်းမိူၼ်ၵၼ်။ မၢၵ်ႇဢၼ်တႅၵ်ႇၵႂႃႇၵမ်းဢွၼ်တၢင်းၼၼ်ႉ ထွမ်ႇသဵင်မၼ်းလႅပ်ႈတေပဵၼ်မၢၵ်ႇဢၼ်ႁၢင်ႈၸွမ်းၶၢဝ်းယၢမ်း ႁၢင်ႈဝႆႉႁိုင်ၼႃႇယဝ်ႉသေ ၸင်ႇၵႆႉမႃးတႅၵ်ႇ။ မၢၵ်ႇၵမ်းလိုၼ်းသုတ်းၼႆႉသမ်ႉ လႅပ်ႈတေပဵၼ်မၢၵ်ႇဢၼ်ႁၢင်ႈဝႆႉမိူဝ်ႈပဵၼ်ပၢင်တိုၵ်းသိမ်းဝဵင်းၵျွၵ်ႉမႄးၼၼ်ႉသေ ၺႃးၾႆးမႆႈလႄႈတႅၵ်ႇၵႂႃႇ။ ၽူႈမီးပုၼ်ႈၽွၼ်းၶဝ်လၢတ်ႈၼႄၸိူင်ႉၼင်ႇၼႆ။ ၼႂ်းမိူင်းတႆးပွတ်းႁွင်ႇၼႆႉ ႁူမ်ႈဝႃႈပၢင်တိုၵ်းသိုၵ်းသိူဝ်ဢမ်ႇမီးယဝ်ႉသေတႃႉၵေႃႈ ၶိူင်ႈၶူဝ်းပၢင်တိုၵ်းဢၼ်ၵိုတ်းဝႆႉၼၼ်ႉ ၵမ်းၵမ်းပဵၼ်ၽေးၵူၼ်းမိူင်းယူႇတိၵ်းတိၵ်း။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ်တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။